ၼင်ႈၽႃႇဝၼႃႇ 2 ၸူဝ်ႈမူင်းတဵမ်။ ၵွၼ်ႇတေၼင်ႈပတိပတ်ႉ ၵူႈၵမ်းၵမ်းၼႆ ၶႃႈႁဝ်း ဢွၼ်ၵၼ်ဝႆႈသႃ ရတၼႃႇသၢမ်ၸဝ်ႈၵွၼ်ႇ။ ပုတ်ႉထင်ႇ တီႈပုတ်ႉထၸဝ်ႈၼၼ်ႉ ပူႇၸေႇမိ ႁဝ်းၶႃႈဝႆႈၶႃႈဢေႃႈ။ ထမ်ႇမင်ႇ တီႈထမ်ႇမၼတ်ႉတၸဝ်ႈၼၼ်ႉ ပူႇၸေႇမိ ႁဝ်းၶႃႈဝႆႈၶႃႈဢေႃႈ။ သင်ႇၶင်ႇ တီႈဢရိယႃႇပႅတ်ႇၸဝ်ႈၼၼ်ႉ ပူႇၸေႇမိ ႁဝ်းၶႃႈဝႆႈၶႃႈဢေႃႈ။ တေႃႇသိုပ်ႇၵၼ်ၼႆႉ ႁဝ်းတေလႆႈတူၺ်း ၶၼ်ႇထႃႇႁႃႈပိူင် တီႈၽြႃး တြႃး သင်ႇၶႃႇၵွၼ်ႇ။ ပုတ်ႉထင်ႇ ၵႃႈတီႈ ၶၼ်ႇထႃႇႁႃႈပိူင် ပိင်းၺၢပ်ႈၼႆႉ လူႇတၢၼ်းၸဝ်ႈဢေႃႈ။ ထမ်ႇမင်ႇ ၵႃႈတီႈ ၶၼ်ႇထႃႇႁႃႈပိူင် ပိင်းၺၢပ်ႈၼႆႉ လူႇတၢၼ်းၸဝ်ႈဢေႃႈ။ သင်ႇၶင်ႇ ၵႃႈတီႈ ၶၼ်ႇထႃႇႁႃႈပိူင် ပိင်းၺၢပ်ႈၼႆႉ လူႇတၢၼ်းၸဝ်ႈဢေႃႈ။ တေႃႇသိုပ်ႇၵႂႃႇၼႆႉ ႁဝ်းတေလႆႈၵၼ်ႇတေႃး ဢရိယႃႇၸဝ်ႈၶဝ် ၵူႈၸဝ်ႈၸဝ်ႈၵွၼ်ႇၼႆ ၼူပ်ႉလူင်း ယဝ်ႉၵေႃႈဝႃႈၸွမ်း။ ဢရိယႃႇၸဝ်ႈ ၵူႈၸဝ်ႈၸဝ်ႈၶႃႈ၊ ၼႂ်းယၢမ်းမိူဝ်ႈလႂ်ၵေႃႈလီ ဢၼ်ၶႃႈဢမ်ႇႁူႉသေလႄႈ တင်းၵၢမ်ႇလူင်သၢမ်ပိူင် လႆႈဝူၼ်ႉၽိတ်း လႆႈလၢတ်ႈၽိတ်း လႆႈႁဵတ်းၽိတ်းမႃးၸိူဝ်းၼၼ်ႉ ၶႅၼ်းတေႃႈ ပူတ်းပွႆႇဝၢင်း ၶႂၢင်းပၼ်ၶႃႈၶဝ် ယႃႇႁႂ်ႈပဵၼ် ဢၼ်ႇတရၢႆးလူင် ဢၼ်ႁႄႉတပ်ႉ မၵ်ႉၽူဝ်ႇၼိပ်ႉပၢၼ်ႇၼၼ်ႉ သေၵမ်းတီႈၶႃႈၼေႃႈ။ မၼေႃးၵမ်ႇ ဝၸီႇၵမ်ႇ ၵႃႇယၵမ်ႇ ၸႂ်ႁူႉၽိတ်းႁၼ်ၽိတ်းသေယဝ်ႉလႄႈ လႆႈဢဝ်ထူပ်းလၢတ်ႈ ဢဝ်တူဝ်ႁဵတ်းၽိတ်း ၽိတ်းမႃးတၢမ်တီႈဢႃႇယႃႇ ပႅတ်ႇၸဝ်ႈၵဝ်ႇသေၸဝ်ႈၸဝ်ႈၼၼ်ႉ ဢမ်ႇႁူႉၼႆ လၢတ်ႈၽိတ်းႁဵတ်းၽိတ်းမႃးၼၼ်ႉ သိင်ႇၼႂ်းယၢမ်းၼႆႉ ပေႃးမူၼ်ႈၼႆႉ တႅၼ်းတူဝ်ဢရိယႃႇၸဝ်ႈၶဝ် ၸဝ်ႈၵူႈၸဝ်ႈၸဝ်ႈ ဢၼ်ပူၼ်ႉၵၼ်ၼၼ်ႉ ၼႆႉ ၸႂ်ႈၼၼ်ႉ ၵဵင်းၵႃႇၼၼ်ႉ သိင်ႇၼႂ်းယၢမ်းၼႆႉၸိုင် ဢၼ်လႆႈၽိတ်းမႃးၼၼ်ႉ ပေႃးဝၼ်းထီႉတႅၼ်းတူဝ်ၶဝ်ၸဝ်ႈၵူႈၸဝ်ႈၸဝ်ႈ ၽဝတ်ႉ ပေႃးလႃႈသင်ပၼ်ယဝ်ႉ ၸိုဝ်ႈပုၵ်ႉၵူဝ်ႇ ၶဝ်ၵူႈၵေႃႉၵူႈၵူၼ်း ယႃႇပေဢၼ်ႇတရၢႆး ႁဵတ်းတႅပ်းလပ်း ဢၵျၢင်ႉမၢင်ႇၵၢင်ႇၵေႃႈ ၼိပ်ႉပၢၼ်ႇၵတ်းယဵၼ် ၵူႈၵေႃႉၵူႈၵူၼ်း ႁႂ်ႈမေႃႁႃ ဢၼ်တုၵ်ႉၶ ဢၼ်တုၵ်ႉၶ ဝိတုၵ်ႉၶ ပဵၼ်ဢၼတ်ႉတယဝ်ႉ ဢၼတ်ႉတသၽေႃးတြႃးယဝ်ႉ ဢဝ်မၢၵ်ႇၺၢၼ်ႇတတ်းပႅတ်ႈ ၵိလေႇသႃႇ ဢတ်ႉတထိဋ္ဌိမႃႇၼ လေႃးၽၸႃႇၵႃႇ လပ်းမွတ်ႇသဵင်ႈႁၢႆ ႁပ်ႉပႅတ်ႈၽူဝ်ႇၺၢၼ်ႇ ႁပ်ႉၶၢမ်ႇပူၺ်ၼိပ်ႉပၢၼ်ႇ ၵတ်းယဵၼ်ႁင်းၽႂ်ႁင်းမၼ်း ၵူႈၵေႃႉၵူႈၵူၼ်း ၸႂ်ၵၼ်တၼ်ၼေႃႈ။ သႃႇထု သႃႇထု သႃႇထု။ လၢႆးၵၢၼ်ၼင်ႈ ဢၼတ်ႉတဝိပသ်သၼႃႇ ၽႃႇဝၼႃႇ ႁႃႁၼ် ယွတ်ႈထမ်းဢၼတ်ႉတၼႆႉၼႆ ဢွၼ်တၢင်းသုတ်းၼႆႉၵေႃႈ ႁႂ်ႈႁဝ်းၼင်ႈၶၢႆႇၵူတ်ႇ ၶႃၶႂႃထပ်းတၢင်ႇၶႃသၢႆႉၵေႃႈလႆႈ ဢမ်ႇၼၼ် ၶႃသၢႆႉထပ်းတၢင်ႇၶႃၶႂႃၵေႃႈလႆႈၼႆ တၢင်ႇႁႂ်ႈမၼ်းသုင်သုင်။ ပေႃးယဝ်ႉၼႆ ဝႆႉတူဝ်ႁဝ်းသိုဝ်ႈသိုဝ်ႈ ယႃႇပေၶဵင်ႈပူၼ်ႉတီႈ ယႃႇပေယွၼ်ႇယၢၼ်းပူၼ်ႉတီႈ။ သင်ဝႃႈႁဝ်းၶဵင်ႈပူၼ်ႉတီႈၼႃႇၼႆ မၼ်းတေႁဵတ်းႁႂ်ႈႁဝ်းၵၼ်ႈသၼ်ႇ ယဝ်ႉၵေႃႈၶႂ်ႈႁွင်ႉၶႂ်ႈႁႆႈ ၼၼ်ႉပွင်ႇဝႃႈ ဢဝ်သတိၼမ်းၼႃႈၵႂႃႇ။ ပေႃးယွၼ်ႇယၢၼ်းပူၼ်ႉတီႈၼႃႇၼႆ မၼ်းတေႁဵတ်းႁႂ်ႈႁဝ်းပဵၼ်ထိၼမိတ်ႉထ ၶႂ်ႈလပ်းငဝ်ႈႁဝ်းၼွၼ်း ၼၼ်ႉဢဝ်သမႃႇထိၼမ်းၼႃႈၵႂႃႇ။ ၸင်ႇလႆႈဝႃႈ မၸ်ႉၸျိမၼႆ ဢမ်ႇၶဵင်ႈပူၼ်ႉ ဢမ်ႇယၢၼ်းပူၼ်ႉၼႆ ၵပ်းၵၢႆႇလူၺ်ႈၵၢၼ်ဝႆႉဝၢင်းတူဝ် ၵပ်းၵၢႆႇလူၺ်ႈၵၢၼ်ဝႆႉဝၢင်းၸႂ်ႁဝ်းၼႆႉ ဢမ်ႇၶဵင်ႈပူၼ်ႉတီႈ ဢမ်ႇယွၼ်ႇယၢၼ်းပူၼ်ႉတီႈ။ ပေႃးယဝ်ႉၼႆ ႁဝ်းလပ်းႁူၼိူဝ်ႉ ပိုတ်ႇႁူၺၢၼ်ႇပိင်ႇၺႃႇ၊ လပ်းတႃၼိူဝ်ႉ ပိုတ်ႇတႃၺၢၼ်ႇပိင်ႇၺႃႇ၊ ယၵ်ႉတူၺ်းတီႈမၼေႃးဝိၺ်ႇၺၢၼ်ႇ ၸႂ်လႅၼ်ႁူႉၼႆႉ ဢၼ်လႂ်သေၼၼ်ႉ ၼႆႉ တီႈမၼ်းပေႃႇၵိူတ်ႇၶိုၼ်ႈမႃးၼၼ်ႉၼႆႉ မၼ်းတေမႃးတီႈၸႂ်ဢွၼ်တၢင်းၵွၼ်ႇ။ ငဝ်ႈမၼ်းတႄႉတႄႉ မၼ်းပဵၼ်ၸႂ် တွၼ်ႈၼႆႉဝႃႈ ယၵ်ႉတူၺ်းတီႈဢၼ်ၸႂ်ႁူႉ ဢၼ်ၼၼ်ႉတႄႉ ဝူၼ်ႉဢၼ်တႄႉ။ ဢွၼ်တၢင်းၼႆႉ ႁဝ်းပႆႇပွင်ႇၸႂ်ၼိူဝ် တြႃးထမ်းၸိူဝ်းၼၼ်ႉ။ ႁဝ်းဢမ်ႇပႆႇႁၼ်တုၵ်ႉၶ တူဝ်ၼၼ်ႉ ႁဝ်းဢမ်ႇပႆႇႁၼ်ၸဵပ်းတူဝ်ၼၼ်ႉၵေႃႈ ၶိုဝ်းႁဝ်းၵႆႉလူမ်းၶဝ်ႈဢွၵ်ႇၵၼ်တၢင်း ၶဝ်ႈၵိူတ်ႇဢွၵ်ႇတၢႆ ၵိူတ်ႇတၢႆ ၶဝ်ႈပဵၼ်ဢွၵ်ႇလူႉ ပဵၼ်လူႉ ပွင်ၵိူတ်ႇပႅၵ်ႇတၢႆ ၶဝ်ႈယဝ်ႉဢွၵ်ႇၵေႃႈဢမ်ႇလႆႈ ပွင်ယဝ်ႉပႅၵ်ႇၵေႃႈဢမ်ႇလႆႈ ပဵၼ်ယဝ်ႉလူႉၵေႃႈဢမ်ႇလႆႈ။ ဢၼ်ၼႆႉ လူၺ်ႈတီႈလူမ်းတူၺ်းၸႂ်ၶဝ်ႈဢွၵ်ႇ ပဵၼ်သၽေႃးတီႈၵိူတ်ႇယဝ်ႉတၢႆ တၢႆယဝ်ႉၵိူတ်ႇ ၵိူတ်ႇယဝ်ႉတၢႆ တၢႆယဝ်ႉၵိူတ်ႇ ပေႃးမီးၵိူတ်ႇၵေႃႈမီးတၢႆ ပေႃးမီးတၢႆၵေႃႈမီးၵိူတ်ႇ။ ဢၼ်ၼႆႉၵေႃႈ ဢၼ်ႁူႉပိူင်ၶွင်မၼ်းလႆႈၼႆႉ တေလႆႈမီးၺၢၼ်ႇပိင်ႇၺႃႇ သမႃႇတိထိ ႁၼ်သၽေႃးတီႈဢမ်ႇဢုပ်ႉပိူင်ႇၽွမ်ႉငမ်းမၼ်းလႆႈ။ ၵွပ်ႈပိူဝ်ႈဢမ်ႇဢုပ်ႉပိူင်ႇၽွမ်ႉငမ်းမၼ်းလႆႈၼႆႉ ၸင်ႇလႆႈဝႃႈ ပဵၼ်ဢၼတ်ႉတ။ ဢမ်ႇၸႂ်ႈဝႃႈ တူၺ်းယူႇသေႇသေႇ ဢမ်ႇၸႂ်ႈ။ ပေႃးဝႃႈၸဵပ်းမၼ်းပေႃႇၵိူတ်ႇၶိုၼ်ႈမႃးၼႆႉ တုၵ်ႉၶမၼ်းပေႃႇၵိူတ်ႇၶိုၼ်ႈမႃးယဝ်ႉၼႆၵေႃႈ ႁဝ်းၵေႃႈဝူၼ်ႉတုၵ်ႉၶ ပဵၼ်ဢၼတ်ႉတၼႆႉတိၵ်း။ မိူဝ်ႈဢၼ်မၼ်းၶွင်ႈၶမ် ၺၢၼ်ႇပိင်ႇၺႃႇၼၼ်ႉၼႆႉ မၼ်းတေလႆႈၸႂ်ႉမိူဝ်ႈၶိင်ႇၶၢဝ်းယၢမ်းလႂ်လႃႇ။ မိူဝ်ႈႁဝ်းသိုပ်ႇၶၢဝ်းတၢင်းယဝ်ႉ မၼ်းမီးတၢင်းယၢပ်ႇၽိုတ်ႇ မိူၼ်ၼင်ႇႁဝ်းၶီႇၵႃး ပေႃးၺႃးတၢင်းဢုၵ်ႉတၢင်းလုင်ယူႇ တၢင်းပုမ်ႇယူႇၼႆ ပေႃးႁဝ်းသမ်ႉယဵပ်ႇၶီႇယူႇတိၵ်းတိၵ်းၼႆၵေႃႈ မၼ်းဢမ်ႇႁွတ်ႈလႆႈ မၼ်းတေၶမ်ပႅတ်ႈ။ ဢၼ်ၼႆႉ ၺၢၼ်ႇၼႆႉ မၼ်းတေလႆႈၸႂ်ႉမိူဝ်ႈၶိင်ႇၶၢဝ်းယၢမ်းၼၼ်ႉ။ ပေႃးဢမ်ႇၸႂ်ႉၶိင်ႇၶၢဝ်းယၢမ်းၼၼ်ႉၼႆႉ မၼ်းတေဝူၼ်ႉဝႃႈ ပဵၼ်ၶႃ ပဵၼ်မိုဝ်း ပဵၼ်ႁူဝ် ပဵၼ်တိၼ် တဵမ်ၵႂႃႇမူတ်းဢႃႈ။ ပေႃးပဵၼ်ၸိူင်ႉၼၼ်မႃးယဝ်ႉၼႆၵေႃႈ ႁဝ်းဢမ်ႇယိူၼ်ႉလႆႈ ႁဝ်းၵေႃႈတေၵၢၼ်ႉပႅတ်ႈလႄႈ။ မိူဝ်ႈမၼ်းပေႃႇၵိူတ်ႇၶိုၼ်ႈမႃး ၶိင်ႇၶၢဝ်းယၢမ်းၼၼ်ႉၼႆႉ ႁဝ်းၵေႃႈတေလႆႈဢဝ်သၽေႃး ထၢတ်ႈလိၼ်ၼမ်ႉလူမ်းၾႆး ၵႄႈလိတ်ႈၵႂႃႇ။ ပေႃးမၼ်းၵႂႃႇလူမ်လူမ်ငၢႆႈငၢႆႈယဝ်ႉၼႆၵေႃႈ ႁဝ်းၵေႃႈသမ်ႉၶိုၼ်းၽႃႇ ထၢတ်ႈလိၼ်ၼမ်ႉလူမ်းၾႆးၼႆႉ သိုပ်ႇဝူၼ်ႉတုၵ်ႉၶပဵၼ်ဢၼတ်ႉတၶိုၼ်း။ မိူဝ်ႈဢၼ်မၼ်းၶွင်ႈၶမ် မိူဝ်ႈဢၼ်မၼ်းတိတ်းထူင်ဝႆႉၼၼ်ႉၼႆႉ ဢၼ်ၼၼ်ႉၼႃႇ လမ်ႇလွင်ႈလိူဝ်ပိူၼ်ႈ။ ႁဝ်းတေလႆႈမီးၺၢၼ်ႇၵႄႈလိတ်ႈလႆႈ။ ၺၢၼ်ႇၼၼ်ႉ မၼ်းဢမ်ႇၸႂ်ႈဝႃႈ ဢီႈသင်ၵိူတ်ႇမႃးၵေႃႈ ဢၼတ်ႉတတိၵ်းတိၵ်းၼႆ ဢမ်ႇၸႂ်ႈ။ ၺၢၼ်ႇၼၼ်ႉ မၼ်းတေလႆႈၵႄႈ မိူဝ်ႈၶိင်ႇၶၢဝ်းယၢမ်းမၼ်းတိတ်း ၶိင်ႇၶၢဝ်းယၢမ်းမၼ်းယၢပ်ႇၽိုတ်ႇ တေလႆႈဢဝ်မႃးၵႄႈ တေလႆႈဢဝ်မႃးၸႂ်ႉ။ တီႈဢၼ်ႁဝ်းၼင်ႈလပ်းတႃယူႇ ၽွင်းယၢမ်းလဵဝ်ၼႆႉ ႁႂ်ႈႁဝ်းႁၼ် ႁွင်ႉဝႃႈ သမႃႇတိထိ ႁႂ်ႈႁၼ်။ ပေႃးႁဝ်းၵႂႃႇဝူၼ်ႉၽူင်ႉၽူင်ႉပိဝ်ပိဝ် ဝူၼ်ႉလိုၵ်ႉဝူၼ်ႉလိူဝ် ပဵၼ်လိူင်ႈပဵၼ်လၢဝ်းၼႆႉ ငုတ်းငိတ်းယူႇယၢပ်ႇ ၶိုၼ်ႈၶၼ်ႈၶၢၼ်ၸႂ် ၸႂ်ၸႃႉၸႂ်ဢမ်ႇလီၼႆႉ ပေႃးမၼ်းပေႃႇၵိူတ်ႇၶိုၼ်ႈမႃးၼႆၵေႃႈ ႁႂ်ႈႁဝ်းထတ်းသၢင်ၵမ်းလဵဝ်ဝႃႈ တီႈႁဝ်းဝူၼ်ႉလိုၵ်ႉဝူၼ်ႉလိူဝ်ယူႇ ၽွင်းယၢမ်းလဵဝ်ၼၼ်ႉၼႆႉ မၼ်းႁၼ်တၢင်းၽိတ်းၶဝ်ႁႃႉ ဢမ်ႇၼၼ် မၼ်းႁၼ်တၢင်းၽိတ်းၵဝ်ႁႃႉ ၼႆႉ ႁဝ်းတေလႆႈထတ်းသၢင်လႆႈ။ ဢၼ်တိုၵ်ႉမၼ်းၽူင်ႉၽူင်ႉပိဝ်ပိဝ်ယူႇ ၵမ်းၵႂႃႇတၢင်းလင် ၵမ်းၵႂႃႇတၢင်းၼႃႈၼႆႉ မၼ်းၽူင်ႉပိဝ်ၵႂႃႇလွင်ႈတၢင်းၽိတ်းပိူၼ်ႈ ဢၼ်ၼၼ်ႉႁွင်ႉဝႃႈ ဢတ်ႉတတၢင်းၼွၵ်ႈ တီႈဢၼ်မၼ်းၼိပ်ႉၸႃႇႁဝ်းယူႇသေႇသေႇ ၼႆႉႁဝ်းပွင်ႇၸႂ်ဝႃႈ တီႈဢၼ်ဢမ်ႇၵပ်းၵၢႆႇလူၺ်ႈတူဝ်ႁဝ်းၼၼ်ႉၼႆႉ ပဵၼ်ဢတ်ႉတတၢင်းၼွၵ်ႈ။ ၼင်ႇႁိုဝ်လႄႈ ဢတ်ႉတတၢင်းၼွၵ်ႈတေႁၢႆၵႂႃႇၼၼ်ႉၼႆႉ ႁဝ်းၵေႃႈတေလႆႈႁၼ်ၶိုၼ်း ဢတ်ႉတတၢင်းၼႂ်း တေလႆႈႁၼ်ၵဝ်။ ပေႃးဢမ်ႇပႆႇႁၼ်ၵဝ်တိူဝ်ႉၵေႃႈ မၼ်းမိူၼ်ၼင်ႇတုမ်ႇမႆႉ တီႈဢၼ်မၼ်းၶၢင်ႉဝႆႉၾင်ႇၼႆႉလႄႈ ၶၢင်ႉဝႆႉၾင်ႇၼႃႈ ၼႆႉ တႃႇမၼ်းတေလႆၸူးၶဝ်ႈ ၼမ်ႉမႁႃႇသမုတ်ႉတရႃႇ ဢၼ်ဝႃႈတႄႉၵေႃႈ ၵွပ်ႈပိူဝ်ႈဝႃႈ မႆႉႁႅင်ႈပွတ်းၼႆႉၼႆႉၼႆႉ မၼ်းၵႂႃႇၶၢင်ႉဝႆႉသေယဝ်ႉလႄႈၼႆႉ တႃႇမၼ်းတေၵႂႃႇတၢင်းၼႃႈၼၼ်ႉ ဢမ်ႇၵႂႃႇလႆႈယဝ်ႉ။ ၶၢင်ႉဝႆႉၾင်ႇပုၼ်ႉ ၶၢင်ႉဝႆႉၾင်ႇၼႆႉ ၸူမ်လူင်းတၢင်းတႂ်ႈ ႁႅင်ႈဝႆႉၼိုင်ႈၶႃႈ မီးယူႇသီႇပိူင် ၼႆႉ ႁဝ်းယႃႇပေႁႂ်ႈပဵၼ်ၸိူင်ႉၼၼ်ၼႆႉ။ သဵင်ႁၢင်ႈဢၢႆ ဢရသႃႇ ၵၢၼ်တုမ်ႉတိူဝ်ႉ ၸိူၵ်ႈဢမ်ႇၸိူၵ်ႈ တီႈဢၼ်ႁဝ်းမိုၼ်းတႃႁၼ်ယူႇၼၼ်ႉ မိူဝ်ႈပူၼ်ႉမႃးၼၼ်ႉ ၼႆႉႁွင်ႉဝႃႈ ဢႃႇယတၼတၢင်းၼွၵ်ႈ တီႈဢၼ်ပွတ်းမႆႉႁႅင်ႈ တီႈဢၼ်မၼ်းၶမ်ထူင်ဝႆႉတၢင်းၼွၵ်ႈၼၼ်ႉ ၵေႃႈၼႆႉ ၶမ်ဝႆႉတၢင်းၼႂ်းလူးၼႆႉ ႁဝ်းသမ်ႉဢဝ်လွင်ႈဢၼ်ၼၼ်ႉမႃးဝူၼ်ႉ လွင်ႈသဵင် လွင်ႈႁၢင်ႈ လွင်ႈဢၢႆ လွင်ႈဢရသႃႇ လွင်ႈၵၢၼ်တုမ်ႉတိူဝ်ႉ ဢဝ်မႃးဝူၼ်ႉ ဢဝ်မႃးၸဵၼ်းၸႃး ဢဝ်မႃးဝူၼ်ႉလိုၵ်ႉဝူၼ်ႉလိူဝ် ဢၼ်ၼႆႉႁဝ်းဝႃႈ မၼ်းတိတ်းၶမ်ဝႆႉၾင်ႇပၢႆးၼႃႈ။ ၵေႃႈၼႆ ပေႃးမၼ်းၸူမ်လူင်းၵႂႃႇတၢင်းတႂ်ႈလူးၼႆ မၼ်းမိူၼ်ႁဝ်းၼင်ႈတြႃး ဢမ်ႇမီးယၢၼ် ဢမ်ႇပူၼ်ႉသင် ၼင်ႈႁႂ်ႈမၼ်းပူၼ်ႉမိုဝ်ႉပူၼ်ႉဝၼ်းၵႂႃႇ။ ပေႃးၼင်ႈပူၼ်ႉမိုဝ်ႉပူၼ်ႉဝၼ်းၵႂႃႇယဝ်ႉၼႆ ၼင်ႈႁွင်ႉဝႃႈ သမႃႇထိၼမ်ၼႃႇ ၸူမ်လူင်းၵႂႃႇတၢင်းတႂ်ႈ ၼၼ်ႉၼႃႇ။ ပေႃးမၼ်းၸူမ်လူင်းၵႂႃႇၵေႃႈ မၼ်းတေပိူဝ်ႉတေမိူၺ်ႈ ယဝ်ႉၵေႃႈ ၵမ်းလိုၼ်းသုတ်းမႃးၵေႃႈ ဢမ်ႇလိူဝ်သင် တုမ်ႇမႆႉဢၼ်ၼၼ်ႉ ၺႃးၽီမရၼၵိၼ်ယူႇတိၵ်းတိၵ်း ၺႃးဢတ်ႉတ ၸႂ်ႉၵၢၼ်ယူႇတိၵ်းတိၵ်း။ ၵမ်းၼႆႉ မၼ်းတေႁႅင်ႈဝႆႉတၢင်းၼိူဝ်ၶႃႈ ၼႆႁွင်ႉဝႃႈ ဢုပဵၵ်ႉၶႃႇလႄႈသင်၊ ဢမ်ႇၼၼ် မေႃးႁ တီႈဢၼ်မၼ်းသုမ်ႇဝႆႉၼၼ်ႉလႄႈသင်၊ မေႃးႁမႃႇၼ တီႈသုမ်ႇဝႆႉၼၼ်ႉလႄႈသင်။ ပေႃးယဝ်ႉ မၼ်းႁႅင်ႈဝႆႉယူႇယူႇ ႁိုင်ပဵၼ်ႁိုင်မႃးၼႆၵေႃႈ မၼ်းၵေႃႈဢမ်ႇႁွတ်ႈလႆႈဢႃႈ တီႈၼမ်ႉမႁႃႇသမုတ်ႉတရႃႇ။ ၼႆႉ ယိူင်းၸူးတီႈဢၼ်ႁဝ်း လႆႈမႃးသၢင်ႈဢၼတ်ႉတဝိပသ်သၼႃႇၼၼ်ႉၼႆ ယိူင်းၸူးၶဝ်ႈၼမ်ႉမႁႃႇသမုတ်ႉတရႃႇ။ ၼမ်ႉမႁႃႇသမုတ်ႉတရႃႇ ပဵၼ်သင်လႃႇ ပဵၼ်ၼိပ်ႉပၢၼ်ႇ။ ဢၼ်ၼႆႉ ၵွပ်ႈပိူဝ်ႈဝႃႈ မီးၵူၼ်းထၢမ် ပုတ်ႉထၶမ်းၽြႃးပဵၼ်ၸဝ်ႈယူႇဝႃႈ ႁဵတ်းသင် ၼိပ်ႉပၢၼ်ႇ ပုတ်ႉထၶမ်းၽြႃးပဵၼ်ၸဝ်ႈၵေႃႈ မွၵ်ႇယူႇတႅတ်ႇတႅတ်ႇလႅင်းလႅင်း ၵူၺ်းၵႃႈ ၵူၼ်းယင်းဢမ်ႇပႆႇထိုင် ၵွပ်ႈပိူဝ်ႈသင်ၼႆ။ ဢၼ်ၼႆႉ ၵွပ်ႈပိူဝ်ႈဢၼ်ၼႆႉ ၵွပ်ႈပိူဝ်ႈဢတ်ႉတတၢင်းၼွၵ်ႈ တီႈမၼ်းမီးၸႂ်ႁဝ်းယူႇသေႇသေႇ။ ဢၼ်ၼႆႉ ပေႃးႁဝ်းမႃးၼင်ႈလပ်းတႃႁႃယဝ်ႉ တူၺ်းယဝ်ႉ မၼ်းၽူင်ႉယဝ်ႉ မၼ်းပိဝ်ယဝ်ႉ မၼ်းၽူင်ႉလွင်ႈသင် မၼ်းႁႃတၢင်းၽိတ်းသင် ႁႃတၢင်းၽိတ်းၶဝ်ဢႃႈ ႁႃတၢင်းၽိတ်းၵဝ်ဢႃႈ။ တႃႇႁၼ်ပိူၼ်ႈၼႆႉ ပွင်ႇဝႃႈ ႁႃတၢင်းၽိတ်းပိူၼ်ႈ ႁႃတၢင်းၽိတ်းၶဝ် ဢမ်ႇၸႂ်ႈဝႃႈ ႁႃတၢင်းၽိတ်းၵဝ်။ ဢၼ်ၼႆႉ ႁဝ်းထတ်းသၢင် ႁဝ်းႁူႉၵမ်းလဵဝ်ဝႃႈ ဢေႃႈ ဢၼ်ၼႆႉ မၼ်းပဵၼ်ဢတ်ႉတတၢင်းၼွၵ်ႈ တီႈဢၼ်မႃးၼိပ်ႉၸၢၵ်ႈ ၸၼ်ထူင်ႇ ႁႄႉတၵ်ႉ တႃႇတေႁၼ်ၶိုၼ်းဢတ်ႉတတၢင်းၼႂ်းၼၼ်ႉၼႆႉ ဢၼ်ၼႆႉႁဝ်းပွင်ႇ။ ၵႃႈၼႆႉ ပေႃးႁၼ်ၸဵပ်းႁၼ်တုၵ်ႉၶမႃးယဝ်ႉၼႆႉ ၸင်ႇတေဝႃႈႁၼ်ၵဝ် တင်ႈတႄႇၸိၵ်းႁူဝ်တေႃႇပၢႆတိၼ် ႁၼ်တူဝ်ၵဝ်။ ပေႃးမၼ်းၸဵပ်းမၼ်းၵႅၼ်ႇမၼ်းလိူဝ်ၸႂ် ပေႃးႁဝ်းဢမ်ႇၼိုင်တူၵ်း ၽိုၼ်ႉၶၢႆႉလႆႈ မိူၼ်ၼင်ႇၼမ်ႉတီႈဢၼ်တင်ႈယူႇၼိူဝ်ၾႆးၼႆႉၵေႃႈ ပေႃးႁဝ်းသဵပ်ႇ ႁဝ်းသုမ်ႇႁႂ်ႈမၼ်းမႆႈယဝ်ႉၼႆ ပေႃးမၼ်းမႆႈယဝ်ႉ မၼ်းၽူတ်ႉ ပေႃးမၼ်းၽူတ်ႉယဝ်ႉၵေႃႈ ပေႃးယိူၼ်ႉၼႃႇဢိတ်းၼိုင်ႈၼႆၵေႃႈ ႁဝ်းတေလႆႈၵိၼ်ဢႃႈ ၼႆႉၼႃႇ လႃႈ ၵႃႇၾေႇၼႆႉၵေႃႈ ပေႃးႁဝ်းဢမ်ႇယိူၼ်ႉဢူတ်းလႆႈၼႆၵေႃႈ ႁဝ်းဢမ်ႇလႆႈၵိၼ်ဢႃႈ ၼမ်ႉမႆႈ။ တႄႇမိူၼ်ၼင်ႇႁဝ်းႁုင်ၶဝ်ႈ လူမ်းႁႅင်း ၾႆးလုၵ်ႉ ၶဝ်ႈသုၵ်း ၼမ်ႉႁႅင်ႈ ၼႆႉ ႁဝ်းၵေႃႈတေလႆႈပိုင်ႈဢိင်ၼိူဝ်သေ ထၢတ်ႈလိၼ် ၼမ်ႉ လူမ်း ၾႆး ၼႃႇ ပေႃးႁဝ်းၶႂ်ႈၵိၼ်ၶဝ်ႈ။ တႄႇၵႃႈၼႆႉ ပေႃးမၼ်းႁႅင်းမႃးၼႆႉ လူမ်းမၼ်းႁႅင်း ၾႆးမၼ်းလုၵ်ႉမႃးၼႆႉ ႁဝ်းသမ်ႉၵူဝ် ႁဝ်းသမ်ႉယုၵ်ႉၶၢႆႉ ပေႃးႁႃတီႈၽူတ်ႉမႃး ႁဝ်းဢမ်ႇလႆႈၵိၼ်ၼႃႇ ၶဝ်ႈသုၵ်း လႆႈၵိၼ်ၶဝ်ႈလိၼ်လီလီ။ ၵႃႈၼႆႉ ပေႃးႁၼ်တူဝ်ၵဝ်ယဝ်ႉၼႆႉ ႁၼ်ၸႂ်ၵဝ်ၼႆႉ ဢၼ်ၼႆႉဝႃႈ ႁၼ်ၽိတ်းပိူၼ်ႈၼႆႉ ႁၼ်ၽိတ်းၵဝ်၊ ႁၼ်တူဝ်ၵဝ်ၼႆႉ ႁၼ်တူဝ်ပိူၼ်ႈ၊ ႁၼ်ၸႂ်ၵဝ်ၼႆႉ ႁၼ်ၸႂ်ပိူၼ်ႈ၊ ႁၼ်ၸဵပ်းၵဝ်ၼႆႉ ႁၼ်ၸဵပ်းပိူၼ်ႈ။ ပေႃးႁၼ်ၽိတ်းပိူၼ်ႈ ႁၼ်တူဝ်ပိူၼ်ႈ ႁၼ်ၸႂ်ပိူၼ်ႈ ႁၼ်ၸဵပ်းပိူၼ်ႈ ၼႆႉပဵၼ်ဢတ်ႉတတၢင်းၼွၵ်ႈသဵင်ႈသဵင်ႈ။ ဢတ်ႉတတၢင်းၼႂ်းၼႆႉ ႁၼ်တူဝ်ၵဝ် ႁၼ်ၸႂ်ၵဝ် ႁၼ်ၸဵပ်းၵဝ် ၼႆႉပဵၼ်ဢတ်ႉတတၢင်းၼႂ်း ႁၼ်ၽိတ်းၵဝ်။ ဢထိၵၼင်ႇလွင်ႈမၼ်းတႄႉတႄႉၵူၺ်းၼႆတႄႉၵေႃႈ တေလႆႈႁၼ်ၽိတ်းၵဝ်။ ဝၢၼ်ႈမိူင်းၼႆႉ မၼ်းဢမ်ႇသုၵ်ႉသၵ်ႉ၊ မီးၵူၼ်းမႅၼ်ႈၵၼ်ၼႆႉ မၼ်းသုၵ်ႉသၵ်ႉယွၼ်ႉၵူၼ်းဝႆႉၼင်ႇၵဝ်ႇ။ ဝၢၼ်ႈမိူင်းမၼ်းၵေႃႈယူႇႁင်းမၼ်းၼႃႇ။ ၵူၼ်းႁဝ်းမၼ်းထုၵ်ႇမေႃပေႃးၵၼ်ၼႆႉ မၼ်းၵေႃႈသုၵ်ႉသၵ်ႉဝႆႉၼင်ႇၵဝ်ႇ။ ၸင်ႇတေဝႃႈ မၼ်းၵိူတ်ႇၶိုၼ်ႈၵွပ်ႈပိူဝ်ႈသင်၊ ၵွပ်ႈပိူဝ်ႈယုမ်ႇယမ်ဝႃႈ ၵဝ်ၸႂ်ႈ ပိူၼ်ႈၽိတ်း ၼႆ ပွင်ႇဝႃႈ ႁႃတၢင်းၽိတ်းပိူၼ်ႈ။ ဢၼ်ၼႆႉ တြႃးသမ်ႉၸႂ်ႈၸိူင်ႉၼၼ်။ တြႃးၼႆႉ သမ်ႉတေလႆႈႁႃတၢင်းၽိတ်းတူဝ်ၸဝ်ႈၵဝ်ႇ၊ တေလႆႈႁၼ်ဢပျၢတ်ႈတူဝ်ၸဝ်ႈၵဝ်ႇ၊ တေဢမ်ႇလႆႈႁႃဢပျၢတ်ႈပိူၼ်ႈ၊ တေလႆႈႁႃတၢင်းၽိတ်းတူဝ်ၸဝ်ႈၵဝ်ႇ။ ဢၼ်ၼႆႉ သဵၼ်ႈတၢင်းသၢႆတၢင်းတြႃး တႃႇတေယၢင်ႈၶဝ်ႈၸူး ဝဵင်းၶမ်းမႁႃၼိရပၢၼ်ႇၼၼ်ႉၼႆႉ မၼ်းတေလႆႈမူတ်းသႂ်ဝႆႉယႃႉ၊ မၼ်းတေလႆႈဢမ်ႇမီးယၢင်ႇတီႈဢၼ်မႃးၵေႃႉၼႃႇ၊ တေဢမ်ႇမီးယၢင်ႇတီႈလႆႈသဢၢတ်ႇ တီႈလႆႈမူတ်းသႂ်တႄႉတႄႉၼႃႇ။ ၸင်ႇတေဝႃႈ ၵၢၼ်ဢၼ်တေမူတ်းသႂ်လႆႈတႄႉတႄႉၼၼ်ႉၼႆႉ မၼ်းတေလႆႈႁၼ်တၢင်းၽိတ်းတူဝ်ၸဝ်ႈၵဝ်ႇ၊ ႁၼ်တၢင်းၽိတ်းၸႂ်တူဝ်ၸဝ်ႈၵဝ်ႇၼႃႇ။ ၸင်ႇတေဝႃႈ လွၵ်းလၢႆးဢၼ်ၸၢင်ႈတိုဝ်း တႃႇတေဢွၵ်ႇမူၼ်ႉပူၼ်ႉလွတ်ႈၼၼ်ႉၼႆႉၵေႃႈ မိူၼ်ၼင်ႇဝႃႈမႃးၼၼ်ႉၼႃႇ။ ၵႃႈၼႆႉ ပေႃးႁၼ်တၢင်းၽိတ်းတူဝ်ၸဝ်ႈၵဝ်ႇယဝ်ႉၼႆႉ ၵူၺ်းၵႃႈ မၢင်ပွၵ်ႈပွၵ်ႈၼႆႉ တၢင်းၽိတ်းပိူၼ်ႈ မၼ်းပေႃႇမႃးပဵၼ်ၵမ်းၼႆၵေႃႈ ပေႃးႁၼ်ၽိတ်းပိူၼ်ႈ ႁၼ်တူဝ်ပိူၼ်ႈ ႁၼ်တၢင်းၽိတ်းၶဝ် ႁၼ်တူဝ်ၶဝ် ႁၼ်ၸႂ်ၶဝ် ႁၼ်ၸဵပ်းၶဝ် ဢမ်ႇမီးတူဝ်ၶဝ် ဢမ်ႇမီးၽိတ်းၶဝ် ဢမ်ႇမီးၸႂ်ၶဝ် ဢမ်ႇမီးၸဵပ်းၶဝ် ပဵၼ်ဢၼတ်ႉတသၽေႃး။ ၼႆႉ ပေႃးဝႃႈမၼ်းပေႃႇၵိူတ်ႇၶိုၼ်ႈမႃးၸိူင်ႉၼၼ်ၼႆၵေႃႈ လဝၢင်း ယႃႇမႃးပွၵ်ႈ။ ပေႃးၼင်ႈတြႃးယူႇ ႁဝ်းယိၼ်းပိူၼ်ႈသဵင်ႁွင်ႉ သဵင်ဢူၼ် သဵင် ဢူဝ်ႈ ၶဝ်ၸဵပ်းၼႃႇၼေႃႈ ၶဝ်ပဵၼ်ၸဵပ်းဢီႈသင်ၸိူင်ႉၼႆ ဢၼ်ၼႆႉပွင်ႇဝႃႈ ႁဝ်းၵႂႃႇႁၼ်ၸဵပ်းပိူၼ်ႈ ၼႆႉ ႁဝ်းၵႂႃႇႁၼ်တၢင်းၽိတ်းပိူၼ်ႈ ႁဝ်းၵႂႃႇႁၼ်တူဝ်ပိူၼ်ႈ ႁဝ်းၵႂႃႇႁၼ်ၸႂ်ပိူၼ်ႈ ၼႆႉပွင်ႇဝႃႈ ဢတ်ႉတတၢင်းၼွၵ်ႈ ၸွင်ႇလီဝႃႈ မႃးၼၼ်ႉၼႃႇ။ ပေႃးဝႃႈမၼ်းမႃးၼိပ်ႇၸႃႇႁဝ်း ႁႂ်ႈႁဝ်းႁူႉတၼ်းမၼ်းၵမ်းလဵဝ်ဝႃႈ မၼ်းပဵၼ်ဢတ်ႉတတၢင်းၼွၵ်ႈ။ ၵေႃႈၼႆ ပေႃးၶိုၼ်းတူၺ်းၵဝ်ၼႆႉ ပေႃးဝႃႈမၼ်းၵႂႃႇႁိုင်ယၢဝ်းၼႆႉ မၼ်းၶိုၼ်းတေႁၼ်ဢတ်ႉတတၢင်းၼႂ်းၼႆႉ ႁၼ်ၽိတ်းၵဝ် ႁၼ်တူဝ်ၵဝ် ႁၼ်ၸႂ်ၵဝ် ႁၼ်ၸဵပ်းၵဝ် ဢၼ်ၼႆႉႁွင်ႉဝႃႈ ဢတ်ႉတတၢင်းၼႂ်း။ ပေႃးႁၼ်တူဝ်ၵဝ်ယဝ်ႉၼႆ တေလႆႈဢဝ်တူဝ်ၵဝ်ဢွၵ်ႇ တေလႆႈဢဝ်ဢွၵ်ႇသေႁိုဝ်လႃႇ။ တူဝ်ႁဝ်းမၼ်းမီးတႄႉၼႃႇ တင်ႈတႄႇၸိၵ်းႁူဝ်တေႃႇပၢႆတိၼ် မၼ်းမီးတူဝ်ႁဝ်း မီးႁူဝ် မီးတႃ မီးမိုဝ်း မီးတိၼ် ဢၼ်ၼၼ်ႉလႄႈ ပွင်ႇဝႃႈ ဢမ်ႇၸႂ်ႈတူဝ်ႁဝ်းၼႆ ပဵၼ်ဢၼတ်ႉတ။ ၵေႃႈၼႆ ပေႃးႁၼ်ၸႂ်ၵဝ်ၼႆ တေလႆႈဢဝ်ၸႂ်ၵဝ်ဢွၵ်ႇ။ ၸႂ်ၵဝ်ၼၼ်ႉၵေႃႈဢမ်ႇမီး ၸႂ်ၵဝ်ၼၼ်ႉၵေႃႈဢမ်ႇၸႂ်ႈ ဢမ်ႇဝႃႈလႆႈ ဢမ်ႇဢုပ်ႉပိူင်ႇၽွင်းငမ်းမၼ်းလႆႈ ပဵၼ်ဢၼတ်ႉတ။ ၵမ်းၼႆႉ ႁၼ်ၸဵပ်းၵဝ်ၼႆ ၸဵပ်းၵဝ်ၼၼ်ႉၵေႃႈဢမ်ႇမီး ႁဝ်းတေလႆႈဢဝ်ၸဵပ်းႁဝ်းဢွၵ်ႇ။ ဢၼ်ၼႆႉ ႁဝ်းပွင်ႇၸႂ်ၶဝ်ႈၸႂ်ငၢႆႈငၢႆႈ မိူၼ်ၼင်ႇၵဝ်ႇ ၵၢၼ်တီႈႁဝ်းလႆႈမႃးၸၢင်ႈတိုဝ်းၵမ်ၼၼ်ႉ ပေႃးႁဝ်းဢမ်ႇပွင်ႇၸႂ်လႃးလႃးၼႆၵေႃႈ ႁဝ်းတေဢမ်ႇႁူႉဝႃႈ ဢၼ်လႂ်ၽိတ်း ဢၼ်လႂ်ထုၵ်ႇ ဢၼ်လႂ်ပဵၼ်ဢတ်ႉတတၢင်းၼွၵ်ႈ ဢၼ်လႂ်ပဵၼ်ဢတ်ႉတတၢင်းၼႂ်း ဢၼ်ၼႆႉႁဝ်းပွင်ႇ။ ၵွပ်ႈပိူဝ်ႈသင်လႄႈ မၼ်းဢမ်ႇၸႂ်ႈတူဝ်ႁဝ်းလႃႇ၊ ၵွပ်ႈပိူဝ်ႈဝႃႈ မၼ်းဢမ်ႇမၼ်ႈၵိုမ်း မၼ်းပဵၼ်ပုၼ်ႈလႅၵ်ႈလၢႆႈၶၢႆႉယူႇ။ ၸႂ်ၼၼ်ႉလူး ၸႂ်ၼၼ်ႉၵေႃႈ မၼ်းဢမ်ႇမၼ်ႈၵိုမ်း မၼ်းပဵၼ်ပုၼ်ႈလႅၵ်ႈလၢႆႈၶၢႆႉယူႇ။ ၸဵပ်းၼၼ်ႉလူးၼႆ ၸဵပ်းၼၼ်ႉၵေႃႈ ဢမ်ႇမၼ်ႈၵိုမ်း မၼ်းပဵၼ်ပုၼ်ႈလႅၵ်ႈလၢႆႈၶၢႆႉယူႇ။ ဢၼ်ၼႆႉ ႁဝ်းမေႃဝၢင်းတူဝ် ဝၢင်းၸႂ် ဝၢင်းၸဵပ်းလႆႈ ယဝ်ႉၵေႃႈ ယွမ်းႁပ်ႉ ႁၼ်ယူႇ ႁူႉယူႇ ယွမ်းႁပ်ႉ ဝၢင်း မၼ်းပဵၼ်ဢၼတ်ႉတ။ ႁၼ်ၸဵပ်း ႁူႉၸဵပ်း ယွမ်းႁပ်ႉၸဵပ်း ဝၢင်းၸဵပ်း မၼ်းပဵၼ်ဢၼတ်ႉတ။ ႁၼ်တုၵ်ႉၶ ႁူႉတုၵ်ႉၶ ယွမ်းႁပ်ႉတုၵ်ႉၶ ဝၢင်းတုၵ်ႉၶ ပဵၼ်ဢၼတ်ႉတ။ ဢၼ်ၼႆႉ ႁဝ်းဝူၼ်ႉယၢဝ်းယၢဝ်း ၶၢဝ်းယၢဝ်းႁိုင်ႁိုင် ယႃႇပေဝႃႈၽႂ်ၼႃႇ ယႃႇပေဝႃႈထိူင်းၼႃႇ တီႈဢၼ်ႁဝ်းႁၼ် တီႈဢၼ်ႁဝ်းဝူၼ်ႉ တီႈဢၼ်ႁဝ်းဝူၼ်ႉ တီႈဢၼ်ႁဝ်းႁၼ်ၼၼ်ႉ ႁႂ်ႈမၼ်းၽဵင်ႇပဵင်းၵၼ်ၵႂႃႇ။ ႁၼ်တုၵ်ႉၶ ဝူၼ်ႉတုၵ်ႉၶ ပဵၼ်ဢၼတ်ႉတ၊ ႁၼ်ၸဵပ်း ဝူၼ်ႉၸဵပ်း ပဵၼ်ဢၼတ်ႉတ။ ဝူၼ်ႉတေႃႇထိုင်ၸဵပ်းၼၼ်ႉ ပေႃးသုတ်းသဵင်ႈၵဵင်ႈႁၢႆၵႂႃႇ၊ ဝူၼ်ႉတေႃႇထိုင်တုၵ်ႉၶၼၼ်ႉ ပေႃးသုတ်းသဵင်ႈၵဵင်ႈႁၢႆၵႂႃႇ၊ တတ်းတေႃႇထိုင်ဢႃႇသဝၼၼ်ႉ ပေႃးသုတ်းသဵင်ႈၵဵင်ႈႁၢႆၵႂႃႇ ၼႆၵေႃႈ ၶတ်းၸႂ်ဢမ်ႇလူင်ဢမ်ႇလိုမ်း ဢၼ်လႂ်တီႈမၼ်းပေႃႇၵိူတ်ႇၶိုၼ်ႈမႃးၼၼ်ႉၼႆၵေႃႈ မၼ်းပဵၼ်ဢၼတ်ႉတသၽေႃးသဵင်ႈသဵင်ႈ။ ပဵၼ်ႁိုဝ် ႁဵတ်းႁိုဝ် ႁၼ်ႁိုင်ႁိုဝ် ဝူၼ်ႉႁိုင်ႁိုဝ်။ ၶိုၼ်ႈမူၺ်ႇႁႃႉ။ ၸဝ်ႈႁဝ်းႁဵတ်းႁိုဝ် ဢၼ်ၶိုၼ်ႈမူၺ်ႇၼၼ်ႉ ပဵၼ်ၽႂ်ၶိုၼ်ႈမူၺ်ႇ ၽႂ်မူၺ်ႇ ဢမ်ႇႁူႉ။ ပေႃးၸဝ်ႈပႆႇႁူႉၼႆ မၼ်းလႆႈလႄႈၼႃႇ တေႁူႉၸၵ်းၵၼ်ၼႃႇ။ ဢၼ်ၶိုၼ်ႈဢၼ်မူၺ်ႇၸဝ်ႈၼၼ်ႉ ႁွင်ႉဝႃႈ ရုပ်ႈ ဝႃႇယေႃးထၢတ်ႈ။ ဢၼ်ႁူႉၸၵ်း ဢၼ်ၶိုၼ်ႈဢၼ်မူၺ်ႇၼၼ်ႉ ႁွင်ႉဝႃႈ ဝိၺ်ႇၺၢၼ်ႇ မၼေႃးဝိၺ်ႇၺၢၼ်ႇ ပဵၼ်ၸႂ်ႁူႉ။ ဢၼ်ႁပ်ႉ ဢၼ်ၶိုၼ်ႈဢၼ်မူၺ်ႇၼၼ်ႉ မၼ်းပဵၼ်သင် ပဵၼ်ဝေႇတၼႃႇ။ ထမ်းသၢမ်တူဝ်ၼၼ်ႉၼႆႉ ထမ်းသၢမ်တူဝ်ၼႆႉ ႁႂ်ႈတူၺ်းၸႂ်တဵၼ်း ၸႂ်ႁူႉ ၶိုၼ်ႈၶိုၼ်ႈမူၺ်ႇမူၺ်ႇၼၼ်ႉ ဢဝ်သင်တူၺ်း သမႃႇထိ သမႃႇထိမၼ်းၼႃႇ။ လပ်းတႃတူၺ်းသႂ်ႇ ၸိတ်ႉၸႂ်ဢၼ်ႁူႉ ၶိုၼ်ႈၶိုၼ်ႈမူၺ်ႇမူၺ်ႇ။ ပေႃးၸႂ်ႁၼ်ဢၼ်ၶိုၼ်ႈၶိုၼ်ႈမူၺ်ႇမူၺ်ႇၼၼ်ႉ သမ်ႉဢဝ်သမႃႇသင်ႇၵပ်ႉပ ဝူၼ်ႉၼႃႇ ဢေႃႈ ဢၼတ်ႉတ ဢမ်ႇႁူႉပိူင်ၽွင်းငမ်းလႆႈၼေႃႈ ဢမ်ႇၸႂ်ႈၶွင်ၵဝ် ဢၼတ်ႉတ ဢၼတ်ႉတ။ ဢၼ်ဝူၼ်ႉႁေ ဢၼ်တူၺ်း ႁႂ်ႈမၼ်းၶိုင်ၵၼ်။ ဝူၼ်ႉလၢႆလၢႆ ဢမ်ႇတူၺ်းၵေႃႈဢမ်ႇလႆႈ၊ တူၺ်းယူႇလႄႈ ဢမ်ႇဝူၼ်ႉၵေႃႈဢမ်ႇလႆႈၼႃႇ။ သမ္မႃႇတိတ်ႉထိ သမ္မႃႇသင်ႇၵပ်ႉပၼႆႉ ထမ်းသွင်ဢၼ်ၼၼ်ႉ မၼ်းပဵၼ်တၢင်းၵႂႃႇၼိပ်ႉပၢၼ်ႇ။ ၶိုၼ်ႈဝႃႈ ၶႃၶိုၼ်ႈ ၶႃဢမ်ႇမီးၸဝ်ႈ၊ ၶိုၼ်ႈၶိုၼ်ႈ မႃးယေႃးထႃႇၼႆႉ ၶႃဢၼ်ဝႃႈပဵၼ်ဢတ်ႉတပဵၼ်ၵဝ်ၼၼ်ႉ ဢတ်ႉတဢၼ်ဝႃႈၼၼ်ႉ ပေႃးဝႃႈၶႃၼၼ်ႉမီး ၶိုၼ်ႈၼၼ်ႉၵေႃႈဢမ်ႇမီး၊ ပေႃးဢတ်ႉတဢမ်ႇမီးၵေႃႈ ၶိုၼ်ႈဢမ်ႇမီး။ ႁႂ်ႈပွင်ႇၸႂ်ဝႃႈ ဢေႃႈ ဢၼတ်ႉတၼေႃႈ ဢမ်ႇၸႂ်ႈၶွင်ၵဝ် ဢၼတ်ႉတ ဢၼတ်ႉတ ၶိုၼ်ႈၵေႃႈႁႂ်ႈၶိုၼ်ႈ။ ဢၼ်ဝူၼ်ႉၼင်ႇၼႆ ႁွင်ႉဝႃႈ သမ္မႃႇသင်ႇၵပ်ႉပ။ ဢၼ်သမ်ႉႁၼ်ႁဵတ်ႇ တီႈသၽႃႇဝ ဢၼ်ၶိုၼ်ႈၶိုၼ်ႈယူႇၼၼ်ႉ ဢၼ်ၼၼ်ႉဝႃႈ သမ္မႃႇတိတ်ႉထိ။ ပေႃးဝႃႈ ၸဝ်ႈလႆႈထမ်းသွင်တူဝ်ၼႆႉ ဢမ်ႇႁိုင်ဢမ်ႇၼၢၼ်းၼႆႉ မၵ်ႉၽူဝ်ႇၼိပ်ႉပၢၼ်ႇၵိူတ်ႇယူႇ ၼေႃႈ။ ၶဝ်ႈၸႂ်။ ၶဝ်ႈၸႂ်။ ၶိုၼ်ႈမူၺ်ႈၼႆႉ ၵႂၢမ်းၶွင်ႁဝ်း ၶိုၼ်ႈမူၺ်ႈ ၸဵပ်း ၵႅၼ်ႇ တူင်ႉ တွတ်ႇ ငဵတ်း သၢၼ်ႇ သၼ်ႇဝႆ။ ဢၼ်ၼႆႉပဵၼ် ပထဝီႇ ဢႃႇပေႃး တေႇၸေႃး။ ဢႃႇပေႃးၼႆႉမၼ်း ဢႃႇပေႃးၼႆႉၼမ်ႉ၊ ပထဝီႇၼႆႉ ၵႅၼ်ႇ ၵႅၼ်ႇၼႆႉပဵၼ်ပထဝီႇၼႆႉ ဢၼ်ၼႆႉပထဝီႇၼႆႉ ႁူဝ်ၶဝ်ႇၼႆႉမီး ပထဝီႇမီးၼႆႉ ၶဝ်ႇဢၼ်ၼၼ်ႉၼႆႉပဵၼ်ပိၺ်ႇၺႃႇ ၶဝ်ႇဢၼ်ၼၼ်ႉပဵၼ်ဢတ်ႉတပဵၼ်ၵဝ်ဢႃႈ။ ၼႆႉ ၵႅၼ်ႇၼႆႉမီးၼႆႉ ၵမ်းၼႆႉ ဢူၼ်ႈ ဢၼ်ၼၼ်ႉၼႆႉၵေႃႈပဵၼ်ပထဝီႇထၢတ်ႈ ဢူၼ်ႈၼႆႉ ၵႅၼ်ႇထမ်းသွင်ဢၼ်ၼႆႉ ႁွင်ႉဝႃႈပထဝီႇၼႆႉ မၼ်းပေႃႇမႃး မၼ်းပေႃႇမႃးၼႆႉၵေႃႈ ဢူဝ်ႈ ဢၼတ်ႉတၼေႃႈၼႆႉ ပထဝီႇၵမ်းၼႆႉ ဢၼ်လုၵ်ႉတီႈပထဝီႇ ဢူၼ်ႈၼႆႉ ၵႅၼ်ႇၼႆႉ ၵိူတ်ႇမႃးၼႆႉ ၵိူတ်ႇမႃးၸဵပ်း ၸဵပ်းပဵၼ်ဝႃႇယေႃး ၸဵပ်းႁေ သၼ်ႇႁေ ဝႆ ၶႂၢၼ်းႁေ ၼႆႉပဵၼ်ဝႃႇယေႃးထၢတ်ႈ။ ႁႂ်ႈႁၼ်ၼႆႉ တီႈဝႃႇယေႃးထၢတ်ႈ ဢၼ်ၸဵပ်း ၸဵပ်းၼၼ်ႉ ဢၼ်ႁၼ်ၼၼ်ႉ ပဵၼ်သမႃႇထိႁၼ်၊ ဢၼ်ႁူႉၼၼ်ႉ ၸဵပ်းၸဵပ်း မၼ်းပဵၼ်ၸႂ် ၸႂ်ႁူႉ၊ တူၺ်းႁဵတ်းတီႈၸႂ်ႁူႉ ၸဵပ်းၸဵပ်း ဢဝ်သမႃႇသင်ႇၵပ်ႉပ ဝူၼ်ႉဝႃႈ ဢူဝ်ႈ ဢမ်ႇၸႂ်ႈၶွင်ၵဝ်ၼႆ ဢၼတ်ႉတ ဢၼတ်ႉတ။ ထႆးၶဝ်ဝႃႈ ဝၢင်းၶပ်ႉပႃႈလႆႈၼႆႉ ၵႂၢမ်းႁဝ်းသမ်ႉ ဢမ်ႇႁူႉပိူင်ၽွင်းငမ်းမၼ်းလႆႈ ဢူဝ်ႈ ၼေႃႈ ဢမ်ႇႁႂ်ႈၸဵပ်းၵေႃႈၸဵပ်းၼႆႉ ဢၼတ်ႉတ ဢၼတ်ႉတ ဝူၼ်ႉလီၵိူတ်ႇ။ ပေႃးၸဝ်ႈဝူၼ်ႉၼႆႉ တိၵ်းတိၵ်း ဢမ်ႇႁိုင်ၼၢၼ်းၼႆႉ ၸဝ်ႈတေပဵၼ်ဢရိယႃႇ။ ပေႃးဝႃႈ မၵ်ႉၺၢၼ်ႇၵိူတ်ႇၶိုၼ်ႈမႃး မၼ်းတေတတ်းပဵၼ်ဢတ်ႉတ ဢၼ်ဝႃႈပဵၼ်ၵဝ်မီးၵဝ် ပဵၼ်ၵဝ်မီးၵဝ် မၼ်းပဵၼ်ၸႂ် မၼ်းယူႇလိုၵ်ႉၼႃႇ။ ၸိုဝ်ႈမၼ်းဝႃႈ တိတ်ႉထိၼႆႉ တိတ်ႉထိ တေမႃးႁူမ်ႈယူႇ သဝ်းၽႂ် မိတ်ႉသႃႇ မိတ်ႉသႃႇတိတ်ႉထိၼႆႉ မိတ်ႉသႃႇတိတ်ႉထိ ပွင်ႇၵႂၢမ်းဝႃႈ ႁၼ်ၽိတ်းၼႆႉ ႁၼ်ၽိတ်း ထႆးၼွႆႉဝႃႈ ႁၼ်ၽိတ်း ထႆးဢေႇၶဝ်မႃး ႁၼ်ၽိတ်းၼႆႉ ႁၼ်ၽိတ်းပဵၼ်လႆႈၼႃႇ ႁၼ်ၽိတ်းပဵၼ်ဢတ်ႉတ ဢတ်ႉတဝႃႈ ပဵၼ်ၵဝ်မီးၵဝ်ၼႆႉ ပဵၼ်ၶႃၵဝ်ၸဵပ်းၼႆႉ ၵဝ်မီးၶႃၸဵပ်းၼႆႉၼႃႇ ႁူဝ်ၶဝ်ႇၵဝ်ၸဵပ်းၼႆႉ ၵဝ်မီးႁူဝ်ၶဝ်ႇၸဵပ်းၼႆႉ ပဵၼ်ႁူဝ်ၵဝ်ၶႆႈ ၵဝ်မီးႁူဝ်ၶႆႈၼႆႉ ဢၼ်ၼႆႉပဵၼ်ၶွင်ဢတ်ႉတၼႃႇ။ ဢၼ်ၶႆႈၼၼ်ႉမီး ႁူဝ်ဢမ်ႇမီး ဢၼ်ၸဵပ်းဢမ်ႇမီး ၶႃဢမ်ႇမီး ၶႃႁူဝ်ၶဝ်ႇၼၼ်ႉပဵၼ်ၶွင်ဢတ်ႉတ။ ၸႂ်ၶဵၼ်ၼၼ်ႉၼႆႉ မၼ်းႁဵတ်းသၢင်ႈႁၢင်ႈပွင် ႁဵတ်းသၢင်ႈႁၢင်ႈပွင် ႁႂ်ႈလႆႈတုၵ်ႉၶတိၵ်း ပႃႇလိဝႃႈ သမုတႆးၼႆႉ သမုတယ သမုတယ ႁဵတ်းသၢင်ႈႁၢင်ႈပွင် လႆႈမႃးတၢႆၵိူတ်ႇတၢႆၵိူတ်ႇၼႆႉ ဢၼ်ႁဝ်းလႆႈတၢႆၵိူတ်ႇတၢႆၵိူတ်ႇ ပဵၼ်ၸႂ်ၶဵၼ်ၼႃႇ ႁဝ်းတၢႆၵိူတ်ႇတၢႆၵိူတ်ႇ ၸႂ်ဢတ်ႉတတိတ်ႉထိၼႃႇ ပဵၼ်ၵဝ်မီးၵဝ်ၼႆႉ ပဵၼ်ၸႂ်ၼႃႇ ၸႂ်ၸိတ်ႉတၶိတ်ႉၼႃႇ မီးၼႆၼႆႉ ႁႂ်ႈၸႂ်ၶဵၼ် ပေႃးဢၶႃႇလၢႆၵႂႃႇ တေႁဵတ်း ဢၼတ်ႉတ ဢၼတ်ႉတ ဢဝ်ဢၼတ်ႉတသမႃႇတိတ်ႉထိ တိၵ်းတိၵ်းတိၵ်း ၸဵပ်းမႃး ၸဵပ်းၵေႃႈ ဢူဝ်ႈ ၸဵပ်းၵေႃႈ ၶိုဝ်းၸဵပ်း ဢၼတ်ႉတ ဢၼတ်ႉတ ပဵၼ်ၶွင်ၵဝ် ဢၼတ်ႉတ ဢၼတ်ႉတ ၸိူင်ႉၼႆ။ ပေႃးဢတ်ႉတတူၵ်းၵႂႃႇယဝ်ႉ မၼ်းယင်းၵိုတ်း ဢၼတ်ႉတၵိူတ်ႇၶိုၼ်ႈမႃး။ ဢၼတ်ႉတၼႆႉ ပဵၼ်သင် ပဵၼ်မၵ်ႉၵသဵတ်ႈၸႃႇ။ မၵ်ႉၵသဵတ်ႈၸႃႇ ပဵၼ်ႁဵတ်ႇ ပဵၼ်ၵျွင်းတြႃးၼႆႉ ပဵၼ်ႁဵတ်ႇ တႃႇတေၵႂႃႇလႆႈၼိပ်ႉပၢၼ်ႇ။ ၼိပ်ႉပၢၼ်ႇၼၼ်ႉ ပဵၼ်သင် ဢမ်ႇတၢႆ။ ပေႃးဢမ်ႇတၢႆၵေႃႈ ဢမ်ႇၵိူတ်ႇယဝ်ႉ။ လီယဝ်ႉ။ ဢၼ်တၢႆၵိူတ်ႇ တၢႆၵိူတ်ႇၼႆႉ တုၵ်ႉၶၼၼ်ႉ ပဵၼ်ၵူၼ်းတၢႆၵိူတ်ႇ ပဵၼ်ငူး ပဵၼ်မႃ ပဵၼ်မႅဝ်း ပဵၼ်ၽီတၢႆၵိူတ်ႇ ဢၼ်ၼၼ်ႉပဵၼ်တုၵ်ႉၶ။ ပေႃးဢမ်ႇတၢႆ ဢမ်ႇၵိူတ်ႇယဝ်ႉၵေႃႈ တုၵ်ႉၶၼၼ်ႉၵေႃႈ ဢမ်ႇမီးယဝ်ႉ။ ပေႃးတုၵ်ႉၶဢမ်ႇမီးယဝ်ႉၵေႃႈ ပဵၼ်သင် ပဵၼ်သုၶ။ သုၶ ပဵၼ်သင် ပဵၼ်ၼိပ်ႉပၢၼ်ႇ ၼေႃႈ။ ၸဝ်ႈၸဝ်ႈပွင်ႇၸႂ်။ ဢေႃႈ ပွင်ႇၸႂ်။ ၸဵပ်းၵေႃႈၸဵပ်းယဝ်ႉ ယႃႇတူင်ႉယႃႇၼိုင်။ ပေႃးမၼ်းထီႉႁဵတ်းဝႆႉဢႃႈ ယႃႇပေတူင်ႉပေၼိုင်ၼႆႉ။ ၸဵပ်းၵႂႃႇၸဵပ်းၼႃႇ ယႃႇပေတူင်ႉပေၼိုင် ဝူၼ်ႉႁိုင်ႁိုင် တၵ်းထိုင်ဢၼတ်ႉတႃႇ ၸဵပ်းၸဵပ်း ဢေႃႈ ဢၼတ်ႉတႃႇ ဢၼတ်ႉတႃႇ ဢူဝ်ႈ ၸႂ်ၵဝ်ၸဵပ်းၵႂႃႇၸဵပ်း ဢမ်ႇၸႂ်ႈၶွင်ၵဝ် ဢၼတ်ႉတႃႇ ၸဵပ်းၵႂႃႇၸဵပ်း ဢေႃႈ ၵဝ်ဢမ်ႇမီး ဢၼတ်ႉတႃႇ လိုမ်းၼႃႇ။ လွင်ႈတၢင်းဢၼ်ပဵၼ်ယူႇ ၵူႈၸိူဝ်ႉၵူႈယၢင်ႇ ယႃႇႁႂ်ႈၶွင်ႉၶမ်ဝႆႉတီႈၸႂ်ႁူႉ ထွတ်ႇထွၼ်ဢွၵ်ႇတီႈၸႂ်ႁူႉ ႁႂ်ႈမၼ်းဢွၵ်ႇသဵင်ႈသဵင်ႈၵွၼ်ႇ။ သၽႃႇဝဢၼ်လႂ်ၵေႃႈလီ လွင်ႈတၢင်းဢၼ်လႂ်ၵေႃႈလီ ဢၼ်ၵိူတ်ႇၶိုၼ်ႈမႃး တီႈတူဝ် တီႈၸႂ် တီႈၸဵပ်းၸိူဝ်းၼၼ်ႉ ထွတ်ႇထွၼ်ဢွၵ်ႇတီႈၸႂ်ႁူႉ ႁႂ်ႈမၼ်းဢွၵ်ႇသဵင်ႈသဵင်ႈ။ သၽႃႇဝရုပ်ႈထၢတ်ႈသီႇပိူင်ၸိူဝ်းၼၼ်ႉ ၸဵပ်းၵႅၼ်ႇ တူင်ႉတွတ်ႇ ၼဵတ်းသၢၼ်ႇ သၼ်ႇဝႆ ၶူမ်တႆႇၼိမ် ႁွၼ်ႉမႆႈၵတ်းၼၢဝ် ၼၵ်းဝဝ်ဢွၼ်ႇၶႅင် ၸူႉတုမ်ၸပ်းယၢႆႈ ၸိုၼ်းယွတ်ႇပဵၼ်လူႉ သၽႃႇဝရုပ်ႈထၢတ်ႈသီႇပိူင် တီႈၼၢမ်ႇထၢတ်ႈၵႂႃႇႁူႉၸၵ်း တီႈဢတ်ႉတၵႂႃႇယိပ်းဝႆႉဝႃႈ မီးတူဝ် မီးၸႂ် မီးၸဵပ်း ၸိူဝ်းၼၼ်ႉ ႁဝ်းမေႃဝၢင်း ပဵၼ်ဢၼတ်ႉတလႆႈ။ လွင်ႈၸႂ်ဢၼ်ၽူင်ႉပိဝ်ယူႇ ဢၼ်ႁဝ်းဝူၼ်ႉလိုၵ်ႉဝူၼ်ႉလိူဝ်ယူႇ ပဵၼ်လိူင်ႈပဵၼ်လၢဝ်းယူႇ ၸိူဝ်းၼၼ်ႉၼႆသင် ႁႂ်ႈႁဝ်းထွတ်ႇထွၼ်ဢွၵ်ႇတီႈၸႂ်ႁူႉ ႁႂ်ႈမၼ်းဢွၵ်ႇသဵင်ႈသဵင်ႈၵွၼ်ႇ။ ယွၼ်ႈယွမ်း ယွမ်းၵိုတ်း ယွမ်းဢွၵ်ႇ ယွၼ်ႈယွမ်းလူင်း ဢၼ်ႁဵတ်းႁႂ်ႈႁဝ်းယိၼ်းလီယိၼ်းႁၢႆႉ ၸိူဝ်းၼၼ်ႉ ဢႃႇရူမ်ႇ ၸိူဝ်းဢၼ်ထိုင်ၸႂ်ထိုင်ၶေႃးဝႆႉ တီႈမၼ်းယိုတ်းဝႆႉ တီႈမၼ်းပဵၼ်တုၵ်ႉၶၼၼ်ႉ ပူတ်းပွႆႇဝၢင်းဢွၵ်ႇတီႈၸႂ်ႁူႉ ႁႂ်ႈမၼ်းဢွၵ်ႇသဵင်ႈသဵင်ႈၵွၼ်ႇ။ လွင်ႈၸိူဝ်းဢၼ်ပဵၼ်တုၵ်ႉၶလႄႈ လွင်ႈယွၼ်ႈထိုင်ၸႂ်လၢႆလၢႆယၢင်ႇ ဢၼ်ၵိူတ်ႇၶိုၼ်ႈမႃး တီႈတူဝ် တီႈၸႂ် တီႈၸဵပ်း ၸိူဝ်းၼၼ်ႉ ပူတ်းဝၢင်းယဝ်ႉသေၵွၼ်ႇ ၵွႆးၵွႆး ၶၢႆႉ ယၢႆႉ လၢႆႈ ၼိုင် ၶိုၼ်ႈ ပေႃးယဝ်ႉယဝ်ႉၼႆ ၵွႆးၵွႆး ပိုတ်ႇတႃ မိုၼ်းတႃ လွႆးလွႆး။ သင်ဝႃႈ သၽႃႇဝၵေႃႉလႂ် ဢမ်ႇပႆႇသုတ်းပႆႇသဵင်ႈ ပႆႇၵဵင်ႈတိူဝ်ႈၼႆၵေႃႈ ၶႂ်ႈသိုပ်ႇၵၢၼ်ပတိပတ်ႉတေႃႇၵႂႃႇၼႆၵေႃႈ ၶတ်းၸႂ်ယဝ်ႉၵေႃႈ သိုပ်ႇတေႃႇၵႂႃႇထႅင်ႈၼႆ။ ၼႆႉပဵၼ်ၵၢၼ်ပတိပတ်ႉထမ်း ၶူၼ်ႉႁႃယွတ်ႈထမ်း ဢၼ်ၵိူတ်ႇၶိုၼ်ႈတီႈတူဝ် တီႈၸႂ် တီႈၸဵပ်း ဢမ်ႇၼၼ် ၶူၼ်ႉႁႃႁဵတ်ႇ ႁၢၵ်ႈ ငဝ်ႈ ဢၵျွင်းတုၵ်ႉၶလူင်ၼၼ်ႉ။ တေႃႇသေၵႂႃႇၼႆႉ ႁဝ်းတေလႆႈၽႄႇမဵတ်ႉတႃႇ ထိုင်ဝေႇၼေႇယသတ်ႉတဝႃႇ တင်းမူတ်းတင်းသဵင်ႈၵွၼ်ႇ။ ဢိတံ မေ ပုၺ်ႇၺံ ဢႃႇသဝက္ခယံ ဝဟံ ႁေႃးတု မမ ပုၺ်ႇၺၽႃႇၵံ သပ်ႉပေႇ သတ်ႉတႃႇ သမႃႇရပ်ႉၽၼ်ႇတု။ ဢိတံ မေ ပုၺ်ႇၺံ ဢၼ်ႁဝ်းၶႃႈ လႆႈမႃးတိုဝ်းၵမ် ပတိပတ်ႉ ဝိပတ်ႉသၼႃႇ ၽႃႇဝၼႃႇ ႁၼ်ယွတ်ႈထမ်းဢၼတ်ႉတၼႆႉ ဢႃႇသဝက္ခယံ ပဵၼ်ဢၼ်တႄႇသႅပ်း တႅပ်းပႅတ်ႈ ဢႃႇသဝသီႇပိူင်သေယဝ်ႉလႄႈ ၼိပ်ႉပႃႇၼံ တီႈၼိပ်ႉပၢၼ်ႇၼၼ်ႉ ႁေႃးတု ႁႂ်ႈထိုင်သေၵမ်းတီႈၶႃႈ မမ ပုၺ်ႇၺၽႃႇၵံ ၽွၼ်းလီဢၼ်ၶႃႈ မႃးၼင်ႈဝိပတ်ႉသၼႃႇ ၽႃႇဝၼႃႇ သူင်ႇယိုၼ်ႈပၼ် သပ်ႉပေႇ သတ်ႉတႃႇၼံ တႄႇၸႃႉပေႃႈမႄႈ သြႃႇၺႃႇတိၵႃႇ တိုၼ်းၶိူဝ်း ၸိူဝ်ႉၶႆႈတႆးၵေႃႉလႄႈ ၸႃႉၵႂႃႇ သတ်ႉတဝႃႇ တင်းသဵင်ႈတင်းလူင်ၼၼ်ႉ သမႃႇရပ်ႉၽၼ်ႇတု ဢၼ်လႆႈၽွၼ်းလီၼင်ႇၵၼ်တင်းႁဝ်းၶႃႈ တင်းသဵင်ႈ သေၵမ်းတီႈၶႃႈၼေႃႈ။ သႃႇထု သႃႇထု သႃႇထု။